ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 3 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈ 6 ၶမ်ႈ ၼႂ်းဝၼ်းထီႉ 3 တွၼ်ႈၵျၢင်ႉတိုဝ်းၵမ်တြႃး ပၢင်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ပိူင်ၵၢတ်ႇၵူႈ ၸႄႈဝဵင်းၸဝ်ႈတလူင်း တီႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ဢၼ်ၼႆႉ တွၼ်ႈၵၢၼ်ဢၼ်ႁဝ်းတေလႆႈမႃးသပ်းလႅင်း လႆႈၵျၢင်ႉတိုဝ်းၵမ် ၶၢဝ်းတၢင်း တင်ႈၼႂ်းၸဝ်ႉ 4 မူင်း တေႃႇထိုင် 6 မူင်း ၼႂ်းၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်းၼႆႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ လႆႈသဵၼ်ႈဢၼ်လႄႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း၊ တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသေ တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်။ ဢၼ်ၼႆႉသွင်မႃးၼႆႉ ယူႇယူႇၸႂ်ဢၼ်ၽုင်ႉၽုင်ႉပိဝ်ပိဝ် ဝူၼ်ႉတိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈၽွင်ႈၵေႃႈဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆ မိူၼ်ၵူၼ်းတႃမွတ်ႇ၊ တီႈမၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇၵုမ်းထိင်း ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ။ ယွၼ်ႉပိူဝ်ႈၼၼ်ၼႆလႄႈ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်း မၼ်းသမ်ႉၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၵူဝ်မၼ်းတိူဝ်ႉ၊ သုၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၸင်ႇဝႃႈ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉ တေလႆႈႁဵၼ်းႁူႉ ႁူႉယူႇၸွမ်းတုၵ်ႉၶႁႂ်ႈလႆႈၼႆႉ ယႃႇပေတိတ်းဢၼ်ပျေႃႇမူၼ်ႈသိူဝ်းၼႆႉ။ ၸင်ႇဝႃႈ ထမ်းမီးၼႆႉ ႁႂ်ႈႁဝ်းပေႃးႁၼ်ၼႆႉ၊ ထမ်းၸႂ်ၼႆႉ ႁႂ်ႈႁဝ်းပေႃးႁူႉ။ ဢၼ်ၼႆႉ သွင်တူဝ်သွင်ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ။ လႄႈၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ႁွင်ႉမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ဢွၼ်ႁဝ်းလႆႈၶွင်ၽိတ်းၼႃႇ။ တႃႇတေဢွၼ်ႁဝ်းလႆႈမၢၼ်ႇမႅၼ်ႈၸိုဝ်ႈၸႂ်ႈ ႁွင်ႉဝႃႈ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ယဝ်ႉၵေႃႈ ဝူၼ်ႉမၢၼ်ႇမႅၼ်ႈၸိုဝ်ႈၸႂ်ႈ ႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ယဝ်ႉၵေႃႈ ပဵၼ်ဢၼ်တႄႉၼၼ်ႉ။ ဢၼ်တႄႉၼၼ်ႉ ႁႃသင်ၼႆ ႁႃသဵတ်ႈၸႃႇ တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ။ ဢၼ်တႄႉ ဢၼ်ၸႅတ်ႈ ဢၼ်ဝႃႈၼၼ်ႉ ပဵၼ်သင်ၼႆ ႁႃႁႂ်ႈႁၼ်ၸဵပ်းၼၼ်ႉၼႃႇ။ ႁၼ်ၸဵပ်း ႁႂ်ႈႁူႉၸၵ်းၸဵပ်း ႁႂ်ႈႁပ်ႉဢဝ်ၸဵပ်း ယဝ်ႉၵေႃႈ ဝၢင်းႁဵတ်ႇဢၵျွင်းၸဵပ်းႁႂ်ႈလႆႈ။ ပွင်ႇဝႃႈ ဢၼ်ႁဝ်းၼင်ႈလပ်းတႃႁၢဝ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၵၢၼ်ၼင်ႈလပ်းတႃၽႃႇဝၼႃႇႁႃ။ ႁွင်ႉပဵၼ်ၽႃႇဝၼႃႇၵိတ်ႉၸ။ ပေႃးႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႄးသၼ်ႇၼႆႉ မၼ်းပဵၼ်ႁိုဝ်။ တုၵ်ႉၶႁ သုၶႁၼႆႉ ၵီႇယသိူဝ်းၼႆႉ ၸႂ်လီႁႃႉ ဢမ်ႇလီႁႃႉၼႆႉ မၼ်းလီၼၼ်ႉၼႃႇ။ ၸႂ်ဢမ်ႇသိူဝ်းၼႆႉ ၸႂ်ၶီၸႂ်မွင် ၸႂ်ႁုၵ်ႉၸႂ်ႁၢႆႉ ၶၢၼ်ၸႂ်ၼႃႇ။ ဢၼ်ၶၢၼ်ၸႂ်ၼႃႇၼႆႉ ၸွင်ႇမၼ်းပဵၼ်တုၵ်ႉၶလႆႈယူႇႁႃႉ။ ဢမ်ႇပဵၼ် ဢမ်ႇပဵၼ်ႁႃႉ ပဵၼ်သင် ပဵၼ်တုၵ်ႉၶၼႃႇ။ ၸွင်ႇဝႃႈ ၶိုဝ်းႁၼ်တုၵ်ႉၶၼၼ်ႉၼႃႇ။ ၼႆႉ ထမ်ႇမတႃႇၼႆႉ ပိူၼ်ႈသမ်ႉႁႂ်ႈပၢႆႈတုၵ်ႉၶ။ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ၼႆႉႁႃႉ ႁႂ်ႈႁၼ်တုၵ်ႉၶ။ ၼႆႉ ပေႃးၶႂ်ႈပူၼ်ႉတုၵ်ႉၶၼႆႉ ႁႂ်ႈႁၼ်တုၵ်ႉၶ ႁႂ်ႈႁူႉတုၵ်ႉၶဝႃႈ ႁႂ်ႈႁဵၼ်းႁူႉယူႇၸွမ်းတုၵ်ႉၶ ႁႂ်ႈလႆႈဝႃႈ ပေႃးၶႂ်ႈပူၼ်ႉမၼ်း။ ပေႃးၵူဝ်မၼ်းၼႆၵေႃႈ ဢမ်ႇပူၼ်ႉမၼ်းႁေပွၵ်ႈဝႃႈ ၵွပ်ႈပိူဝ်ႈႁဝ်းပၢႆႈမၼ်းယူႇပွၵ်ႈၼႃႇ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ဢဝ်ၸႂ်ႁဝ်းဝႃႈၼႃႇ။ တႄႇပေႃးႁဝ်းၼင်ႈႁင်းၵူၺ်း ႁဵတ်းႁၢႆႉဢႃႈ ပေႃးမိူဝ်ႈမီးႁႅင်းၸႂ်ၼႆၵေႃႈ ၼင်ႈယူႇ။ ပေႃးႁဝ်းၵႂႃႇၼင်ႈႁင်းၵူၺ်းၼႆ ၼႆႉ ဢမ်ႇထိုင်လႆႈဢႃႈ 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ။ ပေႃးယွမ်းၵေႃႈ ယွမ်းတိၵ်းတိၵ်းဢႃႈ၊ ပေႃးယွမ်းဝၼ်းၼိုင်ႈ 5 မိၼိတ်ႉၼႆၵေႃႈ မိူဝ်ႈၽုၵ်ႈမႃး ယွမ်းထႅင်ႈဢႃႈ 10 မိၼိတ်ႉ 15 မိၼိတ်ႉၼႆ တိၵ်းတိၵ်းဢႃႈ။ ဢမ်ႇထိုင်လႆႈပွၵ်ႈ ဢမ်ႇတဵမ်လႆႈပွၵ်ႈဢႃႈ 2 ၸူဝ်ႈမူင်းၼႆႉ။ ထၢင်ႇဝႃႈ မၼ်းတေလိူဝ် ႁႂ်ႈမၼ်းယွမ်းလူင်း ယွမ်းလူင်းတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ် ပေႃးယူႇႁင်းၵူၺ်းၼႆ ဢဝ်ၸႂ်ႁဝ်းဝႃႈၼႃႇ မၼ်းထိုင်ႁဵတ်းလႆႈပွၵ်ႈ။ ၵူၺ်းၵႃႈ ပေႃးႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၸွမ်းၵၼ်ၼႆၸိုင် ယူႇၼႂ်းၸွမ်းပၵ်းပိူင်ယဝ်ႉၼႆ ၶၢဝ်းယၢမ်းပိူၼ်ႈလုၵ်ႉ ၵႃႈၵႃႈလႆႈလုၵ်ႉဢႃႈ၊ ၶၢဝ်းယၢမ်းပိူၼ်ႈၼင်ႈ ၵႃႈၵႃႈလႆႈၼင်ႈဢႃႈ၊ ၶၢဝ်းယၢမ်းပိူၼ်ႈယင်းဢမ်ႇပႆႇပေႃးၵေႃႈ ၵႃႈၵႃႈတေလႆႈယိူၼ်ႉၼႆ တူၺ်းၵႂႃႇၸွမ်းပိူၼ်ႈဢႃႈ၊ ပိူၼ်ႈႁဵတ်းလႆႈၵေႃႈ ၵႃႈတေလႆႈႁဵတ်းလႆႈ၊ မၼ်းၸုင်ၸၼ်ၵၼ်ၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႃႇ ဢွၼ်ၵၼ်မႃးႁဵတ်းမႃးၵျၢင်ႉတိုဝ်းၵမ်တြႃးၼႆႉ ဢၼ်လူင်းႁိူဝ်းလမ်းလဵဝ်ၵၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်း ႁႂ်ႈႁဝ်းပေႉၸႂ်။ ပေႃးပိူၼ်ႈႁဵတ်းလႆႈၵေႃႈ ၵဝ်ၵေႃႈႁဵတ်းလႆႈ။ ပိူၼ်ႈလဵၵ်ႉၼႃႇ ဢၼ်ပိူၼ်ႈ ၵဝ်ၼႆႉလဵၵ်ႉပူၼ်ႉၼႃႇ ဢသၢၵ်ႈၵဝ်ၼႆႉလဵၵ်ႉလိူဝ်ပိူၼ်ႈ ဢၼ်ပိူၼ်ႈလဵၵ်ႉလိူဝ်ၵဝ်ၵေႃႈမီးၼင်ႇၵဝ်ႇ။ ၵွပ်ႈပိူဝ်ႈၵဝ်ထဝ်ႈၼႃႇ ဢၼ်ပိူၼ်ႈထဝ်ႈလိူဝ်ၵဝ်ၵေႃႈမီး၊ ၵွပ်ႈပိူဝ်ႈၵဝ်ယွမ် ဢၼ်ပိူၼ်ႈယွမ်လိူဝ်ၵဝ်ၵေႃႈမီး၊ ၵွပ်ႈပိူဝ်ႈၵဝ်ပီး ဢၼ်ပိူၼ်ႈပီးလိူဝ်ၵဝ်ၵေႃႈမီးၼႃႇ။ မၼ်းၵေႃႈၸုင်ၸၼ်ၵၼ်ၵႂႃႇ။ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇမီးသင်ထူဝ်းသၢၼ်းသင်။ မၼ်းမီးတီႈလွင်ႈတၢၼ်ႈႁဝ်းယိူၼ်ႉ ႁဝ်းလူဝ်ႇႁူႉၸၵ်းမေႃဢၢႆမေႃၵူဝ်ၼၼ်ႉၼႃႇ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢၼ်ဢမ်ႇလီၼၼ်ႉ လူဝ်ႇမေႃၵူဝ်မေႃဢၢႆဝႃႈ။ ပေႃးတေႁဵတ်းလွင်ႈတၢင်းလီၼႆႉ ယႃႇပေၵူဝ် ယႃႇပေဢၢႆဝႃႈ၊ လူဝ်ႇႁတ်းႁတ်းဝႃႈ။ ၼႆႉ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ လူဝ်ႇႁတ်းႁတ်းၼၼ်ႉၼႃႇ၊ မဵဝ်းလူဝ်ႇႁတ်းၼၼ်ႉၼႃႇ။ ပေႃးလွင်ႈတၢင်းဢၼ်ဢမ်ႇလီၼႆႉ ဢမ်ႇလီႁတ်းဝႃႈ။ လူဝ်ႇမေႃၵူဝ်ဢႃႈ လူဝ်ႇမေႃၵၢၼ်ႉမၼ်း လူဝ်ႇမေႃၶၢၼ်ႉ လူဝ်ႇမေႃလိုမ်းဢႃႈ လူဝ်ႇမေႃဢၢႆဝႃႈ။ ၵွပ်ႈပိူဝ်ႈၼၼ် ႁဝ်းတေလႆႈႁဵၼ်းႁူႉ ၽိုၵ်းယူႇၸွမ်းမၼ်းႁႂ်ႈလႆႈ။ ၵွပ်ႈပိူဝ်ႈၵူႈပွၵ်ႈၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆၵေႃႈ ႁဝ်းၵေႃႈလုၵ်ႉပၼ်မၼ်းၼႆ ပႆပၼ်မၼ်းၼႆ၊ ပေႃးၵူၼ်ႈမႃးၵေႃႈၼင်ႈပၼ်ၼႆ၊ ပေႃးၸဵပ်းမႃးၵေႃႈလုၵ်ႉပၼ်ၼႆ ၼၼ်ႉၼႃႇ ဢဝ်ၸႂ်ဝႃႈတိၵ်းတိၵ်းၼႃႇ။ မိူၼ်ၼင်ႇႁဝ်းႁုင်ၶဝ်ႈႁုင်ၼမ်ႉၼၼ်ႉၼႃႇ မၼ်းဢမ်ႇၽူတ်ႉႁေပွၵ်ႈဢႃႈ၊ ၶဝ်ႈၵေႃႈဢမ်ႇလႆႈၵိၼ်ႁေပွၵ်ႈဢႃႈ၊ ၶဝ်ႈၵေႃႈဢမ်ႇသုၵ်းႁေပွၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶႂ်ႈၶဝ်ႈသုၵ်းၼႆၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႃႇ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ လူမ်းႁႅင်းဢၼ်ဝႃႈၼၼ်ႉပဵၼ်သင်၊ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မၼ်းၼမ်ၵႃႈႁိုဝ် မၼ်းထီႇၵႃႈႁိုဝ် မၼ်းလီၵႃႈၼၼ်ႉ။ မၢင်ပွၵ်ႈၼင်ႈတူၺ်းတူၺ်းၵေႃႈ ႁိူဝ်ႇၸီႈတၢႆပေႃးဢွၵ်ႇၼၼ်ႉၼႃႇ။ တူၺ်းၵႂႃႇ ယႃႇပေၵူဝ် မၼ်းၸႂ်ႈတေပဵၼ်ယူႇတိၵ်းတိၵ်း မိူၼ်ၼင်ႇ လွၵ်ႇၾႆးတီႈဢၼ်ႁဝ်းပွႆႇၶိုၼ်ႈတွင်ႉၾႃႉၵႂႃႇ ၵုမ်ႇၾႆးလႄႈသင် ပွႆႇၶိုၼ်ႈၵႂႃႇၼႆႉ ပေႃးထိုင်ၶၢဝ်းယၢမ်းၾႆးမၼ်းသုတ်းၵေႃႈ လူင်းၼင်ႇၵဝ်ႇ၊ ပေႃးယၢမ်းမၼ်းသဵင်ႈၵေႃႈ လူင်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းတေမၼ်ႈၵိုမ်းမူတ်းတိၵ်းတိၵ်း ဢမ်ႇၸႂ်ႈ။ ဢၼ်ၸဵပ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းယႃႇပေထၢင်ႇဝႃႈ မၼ်းမၼ်ႈၵိုမ်းဢႃႈ။ ပေႃးတူၺ်းၵႂႃႇတူၺ်းမႃးၵေႃႈ ၸဵပ်းၵေႃႈႁၢႆၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈ မၼ်းလူႉၵႂႃႇၼင်ႇၵဝ်ႇ။ ၼႆႉ ပေႃးႁဝ်းၵႆႉၽိုၵ်းၵႆႉႁဵၼ်း ႁူႉယူႇၸွမ်းမၼ်းတိၵ်းတိၵ်းၼႆႉ ႁဝ်းတေလႆႈ ႁဝ်းတေၽၢၼ်ႇ လွင်ႈတၢင်းတုၵ်ႉၶ ၵူႈၸိူဝ်ႉၵူႈလွင်ႈၼၼ်ႉ ႁဝ်းတေၽၢၼ်ႇပူၼ်ႉၵႂႃႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေၼႆႉလႄႈ မၼ်းၸင်ႇတေႁူႉၸၵ်းႁဵတ်ႇႁၢၵ်ႈဢဝ်ၸွင်ႈမၼ်းမႃးၼၼ်ႉၼႃႇ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းသမ်ႉမုင်ႈမွင်းၶႂ်ႈၸဵပ်းႁၢႆၵူၺ်းၼႆ မၼ်းဢမ်ႇႁၢႆလႆႈ။ ႁဝ်းၶႂ်ႈပၢႆႈၸိူင်ႉၵေႃႈပၢႆႈဢႃႈ သမ်ႉဢမ်ႇပူၼ်ႉလႆႈၼင်ႇၵဝ်ႇ။ မိူၼ်ၼင်ႇငဝ်းလႄႈ လႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းၼၼ်ႉၼႃႇ တုၵ်ႉၶၼၼ်ႉ ၶႂ်ႈပၢႆႈႁိုဝ်ပၢႆႈ ဢမ်ႇပူၼ်ႉ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈဢမ်ႇပူၼ်ႉ မၼ်းၵေႃႈတေလႆႈႁဵတ်းႁိုဝ်လႃႇ၊ တေလႆႈမေႃႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ။ ပေႃးႁဵၼ်းႁူႉလႄႈ ယူႇၸွမ်းမၼ်းလႆႈၼႆ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ် မၼ်းယူႇလႆႈယူႇ။ မိူၼ်ၸဝ်ႈ ၽြႃးပဵၼ်ၸဝ်ႈၶဝ် ၸဝ်ႈရႁၢၼ်းတႃႇ ဢရိယႃႇၶဝ်ၼႆႉၵေႃႈ မီးယူႇ ၸဵပ်း လွင်ႈၸဵပ်း လွင်ႈမႆႈ လွင်ႈၶႆႈ လွင်ႈၼၢဝ်။ ၵူၺ်းၵႃႈ ၸဵပ်းၵေႃႈပဵၼ်လွင်ႈၸဵပ်းဢႃႈ၊ မၼ်းဢမ်ႇဢဝ်ၵႂႃႇၸဵပ်း ဢမ်ႇဢဝ်ၸဵပ်းမႃးပဵၼ်မၼ်းၼၼ်ႉ။ မၼ်းမေႃယူႇမေႃသဝ်းၵႂႃႇၼၼ်ႉၼႃႇ။ လႆႈထူပ်းလႆႈၺႃးၵၼ်မိူၼ်ၵၼ်ယူႇ၊ မိူၼ်လေႃးၵထမ်ႇ ပေႃးလႆႈထူပ်းၺႃးၵေႃႈ မၼ်းတုမ်ႉတိူဝ်ႉၼၼ်ႉၼႃႇ။ ပေႃးဢမ်ႇၽိုၵ်းဝႆႉၼႆ ပေႃးထူပ်းၺႃးလေႃးၵထမ်ႇမႃးၼႆၵေႃႈ မၼ်းတုမ်ႉတိူဝ်ႉၼႃႇ ၶႅၼ်းတုၵ်ႉၶလိူဝ်ၵဝ်ႇ။ မၢင်ပွၵ်ႈ ပေႃးၶႂ်ႈႁႅမ်တူဝ်တၢႆ ၶႃႈတူဝ်တၢႆ ပေႃးၶႂ်ႈၵိၼ်ယႃတၢႆပႅတ်ႈၼၼ်ႉ ဢမ်ႇၶၢမ်ႇလႆႈ ဢမ်ႇႁပ်ႉလႆႈၼႆၵေႃႈ ပဵၼ်ဢၼ်ၶီၸႂ်မွင်ၸႂ်ယွၼ်ႉမၼ်းၼႃႇ။ ၵွပ်ႈပိူဝ်ႈႁဝ်းဢမ်ႇလႆႈၽိုၵ်းဝႆႉလႄႈ မၼ်းၵေႃႈလႆလွင်ႈၸွမ်းၼမ်ႉၼႃႇ။ မိူဝ်ႈၶူဝ်ၵေႃႈမီး မိူဝ်ႈႁႆႈၵေႃႈမီး မိူဝ်ႈသုမ်းၵေႃႈမီး မိူဝ်ႈလႆၵေႃႈမီး ၸိူင်ႉၼႆ မိူဝ်ႈၶိုၼ်ႈၵေႃႈမီး မိူဝ်ႈလူင်းၵေႃႈမီးယူႇ ၸိူင်ႉၼႆ။ မိူဝ်ႈထုၵ်ႇၸႂ်လႄႈ ဢမ်ႇထုၵ်ႇၸႂ် ၸိူင်ႉၼႆၵေႃႈ ပေႃးမၼ်းပဵၼ်မႃးၼႆၵေႃႈ ႁဝ်းဢမ်ႇယွမ်းႁပ်ႉလႆႈ၊ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆၵေႃႈ တုၵ်ႉၶ။ ၵေႃႈၼႆ ပေႃးမႃးၽိုၵ်းႁဵၼ်းႁူႉဝႆႉၼႆ မၼ်းၶႂ်ႈမႃးၸိူင်ႉၵေႃႈယဝ်ႉဢႃႈ၊ ၵွပ်ႈပိူဝ်ႈႁဝ်းပေႃးၽိုၵ်းဝႆႉယဝ်ႉလႄႈ မၼ်းဢမ်ႇတုမ်ႉတိူဝ်ႉသင်ဢိတ်းဢႃႈ၊ မၼ်းမေႃယူႇမေႃသဝ်းၵႂႃႇ။ ၵွပ်ႈပိူဝ်ႈၼၼ် ၽွၼ်းလီမၼ်းၼမ်ၼႃႇ။ ပေႃးႁဝ်းမေႃၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆ ဢၼ်ၼႆႉႁဝ်းသမ်ႉသွၵ်ႈႁႃမၼ်းၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းပဵၼ်တုၵ်ႉၶ။ ပေႃးၼင်ႈလပ်းတႃႁႃမႃးၵေႃႈ မၼ်းႁၼ်ဢႃႈ။ ႁွင်ႉဢႃႇရူမ်ႇႁႅင်းၾႆးလုၵ်ႉၼႆႉ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉၵေႃႈ ပဵၼ်ထၢတ်ႈၾႆးဝႆႉၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢၼ်မႆႈႁွၼ်ႉဢၼ်လဵဝ်ၵူၺ်း၊ ဢၼ်ၵတ်းယူႇလႄႈသင် ဢၼ်ၼၢဝ်သင် ၸိူဝ်းၼႆႉၵေႃႈ ပဵၼ်ထၢတ်ႈၾႆး၊ ဢၼ်ဢုၼ်ႇယူႇၸိူဝ်းၼႆႉ လိၼ်ၶႅမ်ႉၼႆႉ လိၼ်ၼႆႉ မၼ်းပဵၼ်သၽႃႇဝၶွင်ၼၵ်းလႄႈၶွင်ၶႅင်။ ပေႃးၼၵ်းၵႂႃႇၼၵ်းမႃး ပေႃးတူၺ်းတူၺ်းၵေႃႈ ဝဝ်ပႅတ်ႈဢႃႈ။ ပေႃးၶႅင်ၶႅင်ၶႅင်ၵႂႃႇ ပေႃးတူၺ်းသမ်ႉဢူၼ်ႈၵႂႃႇ။ မၼ်းပဵၼ်ၶွင်ၵူႈၵၼ်ၼႃႇ။ ဢၼ်မၼ်း မိူဝ်ႈမၼ်းၼၵ်းမၼ်းၶႅင်ၼႆႉ ပဵၼ်တုၵ်ႉၶ။ ထိုင်မိူဝ်ႈမၼ်းဢူၼ်ႈမၼ်းဝဝ်ၵႂႃႇ မၼ်းပဵၼ်သုၶၼင်ႇၵဝ်ႇ။ ပေႃးမၼ်းၵတ်းပူၼ်ႉၼႆၵေႃႈ ပေႃးမၼ်းဢုၼ်ႇၵႂႃႇၼႆၵေႃႈ ပဵၼ်သုၶ။ မိူဝ်ႈမၼ်းၵတ်းၼႃႇၼႆ တုၵ်ႉၶ။ မိူဝ်ႈမၼ်းမႆႈပူၼ်ႉ ႁၢဝ်ႈႁႅင်းၼႃႇ ပဵၼ်တုၵ်ႉၶၼင်ႇၵဝ်ႇ။ မၼ်းၵမ်ႈတုၵ်ႉၶ ၵမ်ႈသုၶ။ ဢၼ်ၼႆႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ပဵၼ်ဢပျတ်ႈ ပဵၼ်ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉ မူတ်းမူတ်း ဢမ်ႇၸႂ်ႈ။ မိူဝ်ႈလီၵေႃႈမီး မိူဝ်ႈၸႃႉၵေႃႈမီးၼင်ႇၵဝ်ႇ။ ပေႃးၽွၼ်း ပၼ်ၽွၼ်းလီမႃးၵေႃႈ သမ်ႉလီၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းပၼ်ၽွၼ်းၸႃႉမႃးၼႆၵေႃႈ မၼ်းဢမ်ႇလီဢႃႈ။ မီးတင်းလီလႄႈတင်းႁၢႆႉ လေႃးလႄးသူၼ်သၢၼ်ၵၼ်။ ထၢတ်ႈၼမ်ႉၼၼ်ႉၼႆၵေႃႈ ၸုတုမ်ၸပ်းယၢႆႈ ယဝ်ႉၵေႃႈၸိုမ်းယွတ်ႇ ယဝ်ႉၵေႃႈပဵၼ်လူႉ။ မိူဝ်ႈဢၼ်မၼ်းၸုယူႇၼၼ်ႉ မိူဝ်ႈမၼ်းတုမ်ယူႇၼၼ်ႉ တုၵ်ႉၶ။ မိူဝ်ႈမၼ်းတိုၵ်ႉၸပ်းယူႇၼၼ်ႉၵေႃႈ တုၵ်ႉၶ။ မိူဝ်ႈမၼ်းတိုၵ်ႉပဵၼ်ယူႇၵေႃႈ တုၵ်ႉၶ။ မိူဝ်ႈမၼ်းယၢႆႈၵႂႃႇၵေႃႈ ပဵၼ်သုၶ။ မိူဝ်ႈမၼ်းလူႉၵႂႃႇၵေႃႈ ပဵၼ်သုၶ။ မၼ်းဢမ်ႇၸႂ်ႈဝႃႈ ပဵၼ်တုၵ်ႉၶဢၼ်လဵဝ်ၵူၺ်း။ ၼႆႉ ပေႃးႁၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈတုၵ်ႉၶ၊ ၵွပ်ႈပိူဝ်ႈသင်လႄႈၶၢၼ်ၸႂ်၊ ၵွပ်ႈပိူဝ်ႈသင်လႄႈ လႆႈမႃးလွင်ႈတၢင်းၸဵပ်းတၢင်းမႆႈ တၢင်းဢမ်ႇယူႇလီ တၢင်းၶႆႈတၢင်းၼၢဝ်ၼႆႉ ၵွပ်ႈပိူဝ်ႈမၼ်းမီးႁဵတ်ႇ မီးဢၵျွင်းမၼ်းၼႃႇ မၼ်းၸင်ႇလႆႈပဵၼ်ဢၵျူဝ်းၵိူတ်ႇၶိုၼ်ႈမႃးၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ဢၵျူဝ်းတုၵ်ႉၶ ပဵၼ်ၽွၼ်းၶွင်တုၵ်ႉၶ။ မၼ်းပဵၼ်ၽွၼ်းၵူၺ်း ပဵၼ်ႁဵတ်ႇႁၢၵ်ႈငဝ်ႈမၼ်း သမ်ႉမီးတီႈလႂ်ၼႆႉ သမ်ႉတေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈ။ ပေႃးဢဝ်လၢႆးၵျၢင်ႉတိုဝ်းၵမ်တြႃးဝႃႈတႄႉၼႆၵေႃႈ ဢၼ်မၼ်းပွင်ႇၸႅင်ႈလႅင်းၸႂ် ပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼႆႉ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈၶိုၼ်ႈ၊ ၵွပ်ႈပိူဝ်ႈသင်လႄႈႁဝ်းဢမ်ႇယိူၼ်ႉလႆႈ၊ ၵွပ်ႈပိူဝ်ႈႁဝ်းယုမ်ႇမႃးမီးႁူဝ်၊ ပေႃးႁူဝ်ၸဵပ်းၵေႃႈ ပိူဝ်ႈဝႃႈမၼ်းႁၼ်ငၢႆႈၼႃႇလိူဝ်ပိူၼ်ႈၼၼ်ႉ မီးၶႃၼၼ်ႉ ၶႃၸဵပ်း ဢႅဝ်ၸဵပ်းၼႆႉ တွင်ႉၸဵပ်းၼႆႉ ၵူၼ်ႈၸဵပ်းၼၼ်ႉၼႆႉ ပေႃးၼင်ႈၵႂႃႇၼႆႉ မၼ်းတေၸဵပ်းမႃးလူး။ ၵွပ်ႈပိူဝ်ႈသင်လႄႈၸဵပ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းယုမ်ႇဝႃႈမီးၶႃ တေၼႆႉမီးၸဵပ်း။ ၵွပ်ႈပိူဝ်ႈႁဝ်းယုမ်ႇၽိတ်းဝႃႈမီးဢႅဝ် ၵေႃႈမီးၸဵပ်းၼၼ်ႉၼႃႇ။ ဢႅဝ်ၸဵပ်း ၶႃၸဵပ်း ႁူဝ်ၸဵပ်း တွင်ႉၸဵပ်း တူဝ်ၸဵပ်း ၸိူဝ်းၼႆႉ ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼိသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးဢႅဝ် မီးၵူၼ်ႈၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ ၸွင်ႇဢၵျူဝ်းတုၵ်ႉၶ ဢၵျွင်းတုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းလႄႈ ၽူၼ်ဢၵျူဝ်းၼၼ်ႉ မၼ်းမႃးၸွမ်းၵၼ်တိၵ်းတိၵ်းဢႃႈ၊ မၼ်းၵိုၵ်းၵၼ်ၼႃႇ။ ယဝ်ႉၵေႃႈ ပေႃးမၼ်းၵိုၵ်းၵၼ်ယဝ်ႉၼႆၵေႃႈ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၵေႃႈ ၸွမ်းၵမ်းလဵဝ်။ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် ပေႃးၼၼ်ၵေႃႈ ဝူၼ်ႉၼိုင် ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈၶၢႆႉ ၶႂ်ႈယၢႆ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ၵႃႈၽိုၼ်ႉၸိုင်ၵေႃႈ ယင်းတိုၵ်ႉၸဵပ်းယူႇ။ မၼ်းဢမ်ႇၸႂ်ႈဝႃႈတေႁၢႆ၊ မၼ်းတိုၵ်ႉၵူၼ်ႈတိုၵ်ႉၸဵပ်းယူႇ။ ၼႆႉ ဢၵျွင်းဢၵျူဝ်း သမုတယသဵတ်ႈၸႃႇၼႆႉ တုၵ်ႉၶသဵတ်ႈၸႃႇၼႆႉ မၼ်းႁဵတ်းၵၢၼ်ယူႇတိၵ်းတိၵ်းဢႃႈ။ ပေႃးမၼ်းႁဵတ်းၵၢၼ်တိၵ်းတိၵ်းယဝ်ႉၼႆ တေလႆႈဢဝ်သင်ၵွၵ်းဢွၵ်ႇလႃႇ၊ ဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ မၼ်းပဵၼ်သင်၊ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ သမ်ႉပဵၼ်သင်၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ဢၼ်ၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ ႁၼ်တုၵ်ႉၶ ဝူၼ်ႉဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ဢမ်ႇၸႂ်ႈၵေႃႈ ႁၼ်ဢၼတ်ႉတ ဝူၼ်ႉပဵၼ်ဢၼတ်ႉတၼၼ်ႉ။ ၵူၺ်းၵႃႈ ဢၼ်မၼ်းတေႁၼ်တႄႉတႄႉၼၼ်ႉ ပေႃးမိူဝ်ႈလႂ်လႄႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း တူၵ်းၵႂႃႇယဝ်ႉၵွၼ်ႇ ၽူၼ်ဢၵျူဝ်းမၼ်းၵိူတ်ႇၶိုၼ်ႈမႃး ၽူၼ်ဢၵျူဝ်းသုၶၼၼ်ႉ ၵိူတ်ႇၶိုၼ်ႈမႃး မၼ်းၸင်ႇတေပဵၼ်သမ်ႇမႃႇတိတ်ႉထိတႄႉတႄႉ။ မိူၼ်တိုၵ်ႉႁဵတ်းၵၢၼ်မၼ်းယူႇတႄႉၵေႃႈ မၼ်းတိုၵ်ႉႁၼ်တုၵ်ႉၶ ႁၼ်ၸဵပ်းယူႇတိၵ်းတိၵ်းၵၼ်ၼႃႇ။ မိူဝ်ႈမၼ်းတိုၵ်ႉႁၼ်ၸဵပ်း ႁၼ်တုၵ်ႉၶၵေႃႈ လူဝ်ႇႁတ်းႁတ်းၼႆလႄႈ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း။ ယႃႇပေၵုမ်ႇၵႂႃႇတူၺ်းၸဵပ်းတူၺ်းသႅပ်ႇ ၵႂႃႇမၢတ်ႈမၢႆၸွမ်း ဢၼ်ၸဵပ်းဢၼ်သႅပ်ႇ ႁႂ်ႈၸဵပ်းႁၢႆ။ တေႃႈမၢင်ပွၵ်ႈ မၼ်းလီမၢတ်ႈလီတူၺ်းၼႃႇလူး။ ပေႃးတူၺ်းၵႂႃႇ တူၺ်းၸဵပ်းပႆၵမ်း လူႉၵႂႃႇပဵၼ်ၵႂႃႇ လူႉၵႂႃႇပဵၼ်ၵႂႃႇ မၼ်းတေပဵၼ်သတိႁႅင်းပူၼ်ႉ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ဢၼ်မၼ်းၸဵပ်းမၼ်းသႅပ်ႇၵေႃႈ မၼ်းပဵၼ်ၵၢၼ်ၸဵပ်းဝႆႉၼင်ႇၵဝ်ႇ။ ႁဝ်းဢမ်ႇၵႂႃႇမၢတ်ႈမၢႆတူၺ်းၵေႃႈ မၼ်းတိုၼ်းၸဵပ်းႁင်းမၼ်းယူႇၼၼ်ႉၼႃႇ။ လွင်ႈတၢင်းသၽႃႇဝပဵၼ်လူႉ ဢၼ်ဝႃႈၼၼ်ႉ မၼ်းတိုၼ်းပဵၼ်လူႉ လူႉႁင်းမၼ်းယူႇ။ ဢမ်ႇၸႂ်ႈလူဝ်ႇၵႂႃႇႁူႉဝႃႈ မၼ်းပဵၼ်လူႉ ဢမ်ႇၸႂ်ႈ။ မၼ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇၵေႃႈ မၼ်းၵေႃႈပဵၼ်တုၵ်ႉၶႁင်းမၼ်းယူႇၼၼ်ႉၼႃႇ။ တႄႇဝႃႈ လွင်ႈတၢင်းဢၼိၸ်ႉၸၼႆႉ တုၵ်ႉၶၼႆႉ မၼ်းႁဵတ်းၵၢၼ်ယူႇသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ မၼ်းပဵၼ်ၵၢၼ်မၼ်းသေႇသေႇ။ ၵူၺ်းၵႃႈ ဢၼ်ႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆႉ လွင်ႈတၢင်းဢၼတ်ႉတၼၼ်ႉၼႃႇ တႃႇတေတႅပ်းတတ်းၼၼ်ႉၼႃႇ မိူၼ်ႁဝ်းယၢင်ႈၵႂႃႇၼႂ်းသဵၼ်ႈတၢင်းသၢမ်သဵၼ်ႈ ႁဝ်းတေၵႂႃႇသဵၼ်ႈလႂ်ၼႃႇ ပေႃးၵႂႃႇယဝ်ႉ သဵၼ်ႈၼိုင်ႈပဵၼ်တုၵ်ႉၶ သဵၼ်ႈၼိုင်ႈပဵၼ်ဢုပဵၵ်ႉၶႃႇ သဵၼ်ႈၼိုင်ႈသမ်ႉပဵၼ်သုၶၼႃႇ။ ၵမ်ႈၼမ်တီႈႁဝ်း ၶႂ်ႈၵႂႃႇလွင်ႈတၢင်း သဵၼ်ႈဢၼ်သုၶၼႆႉ သဵၼ်ႈတၢင်းဢုပဵၵ်ႉၶႃႇ မၢင်ပွၵ်ႈမၼ်းၸဵပ်းမႃး ဢဝ်ယုင်ႇႁဝ်းၵႂႃႇဝႆႉတီႈလႂ်တီႈၼိုင်ႈ ၶၢႆႉဢယုင်ႇပႅတ်ႈလႄႈၼႆၵေႃႈ မၼ်းသမ်ႉယိူၼ်ႉၵႂႃႇ။ ဢၼ်ၼၼ်ႉၵေႃႈ သမ်ႉဢမ်ႇၸႂ်ႈပဵၼ်သဵၼ်ႈတၢင်း တႃႇတေဢွၵ်ႇပူၼ်ႉလႆႈၼင်ႇၵဝ်ႇ။ မၢင်ပွၵ်ႈ ႁဝ်းဢဝ်ဢယုင်ႇၵႂႃႇတိတ်းဝႆႉတီႈသုၶၼႆသင်ၼႆၵေႃႈ သမ်ႉဢမ်ႇပဵၼ်သဵၼ်ႈတၢင်း တႃႇတေၵႂႃႇၼိပ်ႉပၢၼ်ႇၼင်ႇၵဝ်ႇ။ သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼၼ်ႉ တေလႆႈၸွမ်းသဵၼ်ႈတၢင်းတုၵ်ႉၶၼၼ်ႉ။ ယႃႇပေၵူဝ်မၼ်းၼၼ်ႉၼႃႇ တူၺ်းမၼ်းတိၵ်းတိၵ်း ယႃႇပေၶႂ်ႈမၼ်းႁၢႆ။ ပေႃးမၼ်းၸဵပ်းမႃးၼႆႉ မၼ်းတေသူင်ႇမႃးတီႈဢၼ်မၼေႃးဝိၺ်ႇၺၢၼ်ႇ ၸႂ်ဢၼ်ႁပ်ႉၸဵပ်းႁူႉၸဵပ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ထၢတ်ႈႁူႉၼၼ်ႉၼႃႇ။ ထၢတ်ႈႁူႉဢၼ်ဝႃႈၼႆႉ တေဝႃႈမၼ်းယူႇၸမ်ၵေႃႈဢမ်ႇၸႂ်ႈ၊ တေဝႃႈမၼ်းယူႇၵႆၵေႃႈဢမ်ႇၸႂ်ႈ၊ မၼ်းယူႇၵၢင်ၵၢင်ဝႆႉ။ မၼ်းယူႇတၢင်းတႂ်ႈ မၼ်းယူႇတၢင်းၼိူဝ်။ ဢၼ်ၼႆႉ ႁဝ်းသိုပ်ႇၵႂႃႇၵေႃႈ မၼ်းတေငၢႆႈၼၼ်ႉၼႃႇ။ ပေႃးႁဝ်းႁူႉလွၵ်းမေႃဝႆႉဝၢင်းၸႂ်မၼ်းၼႆၵေႃႈ ၵေႃႈၼႆ ပေႃးႁၼ်လီလီယဝ်ႉၼႆ ပိူၼ်ႈႁွင်ႉဝႃႈ သၽႃႇႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းထူပ်းၺႃးယဝ်ႉၼႆ တီႈတႄႉမၼ်းၵေႃႈ ၸမ်တူဝ်ႁဝ်းၼႆႉၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈယူႇၵႆသင်ဢႃႈ။ မၼ်းမိူၼ်ၼင်ႇသဵၼ်ႈၶူၼ်ႁူဝ်မၼ်းႁႄႉဝႆႉၵူၺ်းၼင်ႇၵဝ်ႇ၊ တီႈတႄႉမၼ်းဢမ်ႇၸႂ်ႈယူႇၵႆ။ ဢၼ်ၸဵပ်းၼၼ်ႉၼႃႇ ဢၼ်သႅပ်ႇဢၼ်မႆႈၼၼ်ႉ မၼ်းတိုၼ်းယူႇတီႈၼႆႈၵမ်းလဵဝ်ဢႃႈ။ ၵူၺ်းၵႃႈ ႁဵတ်ႇႁၢၵ်ႈငဝ်ႈမၼ်းၼႃႇ ဢၼ်တီႈႁဝ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်းၼၼ်ႉၼႃႇ တၢင်းႁၼ်ၽိတ်း ပေႃးလိုမ်းတူဝ်လိုမ်းၶိင်းၵႂႃႇယဝ်ႉ ႁၼ်ၽိတ်းဢႃႈ၊ ပေႃးႁၼ်ၽိတ်းၵေႃႈ ဝူၼ်ႉၽိတ်းၵမ်းလဵဝ်ဢႃႈ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးယဝ်ႉၼႆ မၼ်းဢမ်ႇထွမ်ႇၽႂ်ဢႃႈ။ သတိမၼ်းလုတ်ႈ မၼ်းတႅၵ်ႇပႅတ်ႈဢႃႈ၊ လွင်ႈၶၼ်ႇထီႇတႅၵ်ႇပႅတ်ႈဢႃႈ၊ တၢင်းၶတ်းၸႂ်ၵေႃႈ တႅၵ်ႇပႅတ်ႈဢႃႈ၊ လူႉပႅတ်ႈ ဢထိထၢၼ်ႇၵေႃႈ လူႉပႅတ်ႈဢႃႈ။ လဵဝ် ပေႃးမၼ်းၸဵပ်း မၼ်းႁႅင်း မၼ်းၶိုၼ်ႈမႃးတႄႉၼႆႉ ဢလႃးၵေႃႈ မၼ်းဢမ်ႇထွမ်ႇဢႃႈ။ မၼ်းၶႂ်ႈထဵင်ၵွၼ်ႇဢႃႈ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉတူၺ်းတူဝ်တူၺ်းၸႂ်ႁဝ်းၼႆႉ မၼ်းလီၵူဝ်ၼႃႇ။ ၸင်ႇဝႃႈ ႁဝ်းၼင်ႈႁင်းၵူၺ်း တၢၼ်ႇႁဝ်းတေၼင်ႈလႆႈႁိုင်ႁိုင် ဢၼ်ဝႃႈၼႆႉ ဢမ်ႇပေႃးၶႂ်ႈမီးၼၼ်ႉၼႃႇ။ တွၼ်ႈႁဝ်းမႃးၼင်ႈယဝ်ႉၵေႃႈ မီးၵူၼ်းႁိမ်းႁွမ်းၸမ်ႁဝ်းလႄႈသင် မီးၵူၼ်းတူၺ်းႁဝ်းလႄႈသင်ၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း မၼ်းၸဵပ်း မၼ်းၶိုၼ်ႈမႃး မၼ်းဢမ်ႇထွမ်ႇၽႂ် မၼ်းဢမ်ႇတူၺ်းၽႂ် မၼ်းၶႂ်ႈၽိုၼ်ႉတိၵ်းတိၵ်းဢႃႈ။ ၼင်ႇႁိုဝ်မၼ်းတေႁၢႆၸဵပ်း ဢၼ်ဝႃႈၼၼ်ႉ မၼ်းပဵၼ်တၢၼ်ႇၼၼ်ႉၼႃႇ ၸႂ်ႁဝ်းၼႆႉ။ ၵူၺ်းၵႃႈ မိူဝ်ႈႁဝ်းဢမ်ႇပွင်ႇၵေႃႈ ပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးႁဝ်းပွင်ႇမႃးၼႆႉ ႁဝ်းၽိုၼ်ႉၵႃႈႁိုဝ်ၵေႃႈ ယင်းတိုၵ်ႉၸဵပ်းယူႇ မၼ်းသမ်ႉသၢၼ်လႆႈတႄႉ။ ထိုင်တီႈၼၼ်ႈမႃးၵေႃႈ ႁဝ်းၵေႃႈတေမေႃပွႆႇမေႃဝၢင်းမႃး၊ ပိူၼ်ႈႁဵတ်းလႆႈ ၵဝ်ႁဵတ်းလႆႈ၊ ပိူၼ်ႈယင်းဢမ်ႇၽိုၼ်ႉၼေႃႈ၊ ပိူၼ်ႈယင်းႁတ်းၼင်ႈလႆႈသုင်သုင်၊ ပိူၼ်ႈယင်းၼင်ႈၶၢတ်ႈၽဵတ်ႈ ၼင်ႈမႁႃႇပရိၼ်ႇၵွၼ်ႇ ၼႆၵေႃႈ ႁဝ်းသမ်ႉၶိုၼ်းတူၺ်းပိူၼ်ႈတူၺ်းႁဝ်းၼႆၵေႃႈ ႁဝ်းၵေႃႈတေမီးလွင်ႈတၢင်းၼမ်ႉၵတ်ႉ မီးလွင်ႈတၢင်းႁတ်းႁၢၼ်မႃးၼင်ႇၵဝ်ႇ။ ၵမ်းၼႆႉ ပေႃးႁူႉလီလီယဝ်ႉၼႆၵေႃႈ လူဝ်ႇၶႂ်ႈထတ်းၼႆ ႁႂ်ႈတတ်းႁႂ်ႈလႆႈ။ ဢၼ်တတ်းႁႂ်ႈလႆႈၼႆႉ ပဵၼ်ပႁႃႇၼၵိတ်ႉၸ။ ပွင်ႇဝႃႈ ပေႃးႁၼ်လီလီ ႁၼ်ဢတ်ႉတယဝ်ႉၼႆၵေႃႈ ဢဝ်ဢၼတ်ႉတၵွၵ်းဢွၵ်ႇ။ ဢတ်ႉတသမ်ႉမႃးပဵၼ်ၵဝ် ပဵၼ်ၵဝ်မီးၵဝ် ၵဝ်မီးၼႂ်းၸဵပ်း ၸဵပ်းမီးၼႂ်းၵဝ် ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ် ၼၼ်ႉလႄႈ ပဵၼ်ၸိူင်ႉၼႆ။ ပေႃးၶႂ်ႈၽိုၼ်ႉၶႂ်ႈၼိုင်ႁၢမ်ႈၼႆႉၼႃႇ သမ်ႉၶႂ်ႈလႆႈၸဵပ်းၶိုၼ်းၼႃႇ၊ ပေႃးၶႂ်ႈၽိုၼ်ႉၶႂ်ႈၼိုင် ၶႂ်ႈမီးၸဵပ်းၶိုၼ်းၼႃႇ ၶႂ်ႈပဵၼ်ၸဵပ်း ၶႂ်ႈလႆႈၸဵပ်းၶိုၼ်းၼႃႇ ပေႃးၶႂ်ႈၽိုၼ်ႉၶႂ်ႈၼိုင် ပေႃးဢမ်ႇၽိုၼ်ႉၼိုင် ဢမ်ႇၵူဝ်မၼ်းၼႆႉ ၽူမ်ၸူမ်းတႃႇတေႁပ်ႉလႆႈမၼ်းယူႇသေႇသေႇ မၼ်းၸဵပ်းၵိုဝ်ႈ ၶၢၼ်ၸႂ်ၵိုဝ်ႈၵေႃႈ ဢၼ်ၼၼ်ႉၼႃႇ ႁဝ်းတေလႆႈၽၢတ်ႇမၼ်းၼႃႇ။ ႁဝ်းတေဢမ်ႇလႆႈၸဵပ်း တေဢမ်ႇလႆႈတုၵ်ႉၶ တၢင်းဢၼႃႇၵၢတ်ႈ တၢင်းၼႃႈၼၼ်ႉ။ ၵူၺ်းၵႃႈ ပၢႆႈမၼ်းၵေႃႈ ႁိုဝ်သမ်ႉဢမ်ႇပူၼ်ႉမၼ်းၼင်ႇၵဝ်ႇ။ တေလႆႈထူပ်းၸဵပ်းယူႇတိၵ်းတိၵ်း။ ပေႃးႁဝ်းပၢႆႈၸဵပ်းၵေႃႈ ပေႃးႁဝ်းဢမ်ႇပၢႆႈၸဵပ်းၼႆ ႁဝ်းတေလႆႈပူၼ်ႉၸဵပ်းဢႃႈ တေလႆႈပူၼ်ႉတုၵ်ႉၶ။ ၵွပ်ႈပိူဝ်ႈၼၼ် ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉၼႃႇ။ ႁႃၸဵပ်း ႁူႉၸဵပ်းၼႆႉ ႁပ်ႉၸဵပ်း ယဝ်ႉၵေႃႈ ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇ ႁၢင်ႈဢဝ်ဢၵျွင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်လႄႈ ပိုင်ႈဢိင်လိူဝ်သေဢၼ်ၸဵပ်းၼႆႉၵွၼ်ႇၼႃႇ မၼ်းၸင်ႇတေႁၼ်ၵဝ်လႆႈ။ ပေႃးဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁၼ်ၵဝ်ၼၼ်ႉၼႃႇ၊ တိုၵ်ႉႁၼ်ပိူၼ်ႈယူႇၼၼ်ႉၼႃႇ၊ တိုၵ်ႉႁၼ်ၽိတ်းပိူၼ်ႈယူႇတိၵ်းတိၵ်းဢႃႈ ၸႂ်ၼႃႇ။ ပေႃးမၼ်းႁၼ်ၸဵပ်းမႃးၵေႃႈ မၼ်းႁၼ်ၵဝ်ဢႃႈ ၵမ်းၼႆႉ။ ပေႃးႁၼ်ၵဝ်ၵေႃႈ လူဝ်ႇဢဝ်ၵဝ်ဢွၵ်ႇၼၼ်ႉၼႃႇ၊ ဢတ်ႉတဢၼ်ဝႃႈၼၼ်ႉ လူဝ်ႇဢဝ်ဢွၵ်ႇ။ ဢတ်ႉတသမ်ႉဝႃႈပဵၼ်ၵဝ် မီးၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢမ်ႇမီးၵဝ် ဢၼတ်ႉတ။ ပေႃးႁၼ်ဢၼ်ၼိုင်ႈဢၼ်လဵဝ်ၵေႃႈ ၶႅၼ်းငၢႆႈ၊ ၵူၺ်းၵႃႈ တႃႇတေႁၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉၼႆႉ မိူဝ်ႈႁၼ် တိုၵ်ႉႁၼ်တူဝ်ၼႆႉ မၼ်းပႆႇႁၼ်ဢၼ်ၼိုင်ႈဢၼ်လဵဝ်လႆႈတႄႉတႄႉ။ မိူဝ်ႈတိုၵ်ႉႁၼ်ၸႂ်ယူႇၼၼ်ႉၼႆႉၵေႃႈ ပႆႇႁၼ်ဢၼ်ၼိုင်ႈဢၼ်လဵဝ်လႆႈတႄႉတႄႉ။ ပေႃးမိူဝ်ႈလႂ်မၼ်းႁၼ်ၸဵပ်းၵႂႃႇသဵင်ႈသဵင်ႈ ၶႂ်ႈပိၼ်ႇတၢင်းသၢႆႉၵေႃႈၸဵပ်း ပိၼ်ႇတၢင်းၶႂႃၵေႃႈၸဵပ်း ပိၼ်ႇတၢင်းဢွၵ်ႇၵေႃႈၸဵပ်း ပိၼ်ႇတၢင်းႁွင်ႇၵေႃႈၸဵပ်း ၽိုၼ်ႉၸိူဝ်းၵေႃႈ ယင်းတိုၵ်ႉၸဵပ်းယူႇၼႆ။ မၢင်ပွၵ်ႈၼႆႉ ပေႃးတြႃးမၼ်းသူင်ႇမႃးတႄႉတႄႉ မၼ်းႁူႉလႄႈ ဢမ်ႇၸၢင်ႈၼိုင် ၵေႃႈၵႃႈတေလႆႈယွမ်းဢႃႈ။ လႄႈ ပေႃးမိူဝ်ႈၼၼ်ႉ ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းတေၸုဢႃႈ။ မၢင်ပွၵ်ႈ ပေႃးႁဝ်းထၢင်ႇဝႃႈ ၵိလေႇသႃႇၼႆႉ မၼ်းမီးတီႈတူဝ်ၼႆႉ မၼ်းၸပ်းဝႆႉတီႈတူဝ်ၼႆႉ ႁဝ်းသမ်ႉၵႂႃႇမၢတ်ႈမၢႆ ၶႂ်ႈမၼ်းႁၢႆတီႈၼႂ်းတူဝ်ၼႆႉၵမ်းလဵဝ်ဢႃႈ။ ပိူၼ်ႈႁွင်ႉဝႃႈ ပေႃးလပ်းလုပ်ႈလႆႈၼႆၵေႃႈ ပဵၼ်ရူႇပၼၼ်ႉ၊ ပေႃးဝႃႈလပ်းၼၢမ်ႇလႆႈ ပဵၼ်ဢရူႇပၼၼ်ႉ၊ ပေႃးဝႃႈလပ်းၶၼ်ႇထႃႇလႆႈ ပဵၼ်ဢရိယႃႇၼၼ်ႉ။ ပဝ်ႉမၢႆႁဝ်းၼၼ်ႉ ႁဝ်းလူဝ်ႇလပ်းၶၼ်ႇထႃႇ။ ဢမ်ႇၸႂ်ႈဝႃႈ ၵိလေႇသႃႇၼႆႉ မၼ်းမီးတီႈၼႂ်းႁူဝ်ၶဝ်ႇၼႆႉ မီးတီႈဢႅဝ်ၼႆႉ ပေႃးႁဝ်းတူၺ်း ပေႃးမၼ်းလူႉၵႂႃႇၼႆႉ ပဵၼ်တြႃး ဢမ်ႇၸႂ်ႈ။ ဢမ်ႇၸႂ်ႈၵေႃႈ ႁဝ်းသမ်ႉယုမ်ႇၽိတ်းဝႃႈ ၵိလေႇသႃႇၼႆႉ မီးတီႈမၢၵ်ႇႁူဝ်ၸႂ်ႁဝ်းၼႆႉဢႃႈ။ ပေႃးတူၺ်းတူၺ်း ပေႃးမၼ်းလဵၵ်ႉ ပေႃးဢၼ်လဵၵ်ႉႁၢႆပႅတ်ႈၵေႃႈ ပဵၼ်တြႃး ဢမ်ႇၸႂ်ႈၼင်ႇၵဝ်ႇ။ ၵိလေႇသႃႇၼႆႉ မၼ်းမီးတီႈၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ၸွင်ႇဝႃႈ ပေႃးလပ်းလုပ်ႈလႆႈၵေႃႈ ပဵၼ်ရူႇပ၊ လပ်းၼၢမ်ႇလႆႈၵေႃႈ ပဵၼ်ဢရူႇပၼႆႉ၊ ပေႃးလပ်းၶၼ်ႇထႃႇလႆႈ ပဵၼ်ဢရိယႃႇၼႆႉ။ ပဝ်ႉမၢႆၼၼ်ႉ ႁဝ်းတေလႆႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ၸုပဵၼ်ဢၼ်ၼိုင်ႈဢၼ်လဵဝ် ဢၼုလေႃးမၺၢၼ်ႇ။ ပေႃးမၼ်းၸုပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ႁတ်းႁတ်းၼႆၵေႃႈ ပွႆႇၽႃႈဝၢင်းလႆႈ။ ႁွင်ႉဝႃႈ ၼင်ႈႁႂ်ႈၸႂ်တၢႆပေႃးၵိူတ်ႇၼၼ်ႉၼႃႇ၊ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်းၼၼ်ႉၼႃႇ။ ပိူဝ်ႈၵၢၼ်ၼင်ႇႁိုဝ်လႄႈ ၸႂ်တေၶႂ်ႈၶၢတ်ႇပဵၼ်ၵမ်းၼႆႉၵေႃႈ တေလႆႈႁူႉယူႇ တူဝ်ၽႂ်ၸႂ်မၼ်းၼင်ႇၵဝ်ႇ။ ပေႃးမၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃးၼႆႉ မၼ်းၶႂ်ႈၶၢမ်ႇလႆႈမႃးၼၼ်ႉ။ ဢၼ်မၼ်းၶႂ်ႈၽိုၼ်ႉၶႂ်ႈၼိုင်ၼႃႇ၊ ဢၼ်မၼ်းယုမ်ႇၽိတ်းဝႃႈပဵၼ်ၵဝ်ၼႃႇ၊ ဢၼ်ၼၼ်ႉၼႃႇ လူဝ်ႇပေႉတူဝ်ၼၼ်ႉႁႂ်ႈလႆႈဢႃႈ။ ပေႃးပေႉတူဝ်ၼၼ်ႉႁႂ်ႈလႆႈၼႆႉ မၼ်းတေၶဝ်ႈၸူးပဵၼ်ဢၼုလေႃးမၺၢၼ်ႇ။ ပေႃးဢမ်ႇပေႉတူဝ်ၼၼ်ႉလႆႈၼႆႉ မၼ်းပဵၼ်ဢၼုလေႃးမၺၢၼ်ႇလႆႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတၢၼ်ႇ ႁဝ်းတေမေႃဝႆႉဝၢင်းၸႂ် တႃႇတေၵျၢင်ႉတိုဝ်းၵမ် ဢဝ်မၵ်ႉတြႃးၼၼ်ႉ တတ်းပႅတ်ႈ တူဝ်သမုတယသဵတ်ႈၸႃႇ တူဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ၵွပ်ႈပိူဝ်ႈမၼ်းလႅတ်းသႅဝ်းၼႃႇ မၼ်းဝႆးၼႃႇ မၼ်းမိူၼ်လိင်းမိူၼ်မတ်းၼၼ်ႉၼႃႇ။ ပေႃးႁဝ်းဢမ်ႇတၼ်းမၼ်းၼႆႉ ႁဝ်းပၵ်း ႁဝ်းလူမ်ႉႁဝ်းတၢဝ်ႇ တီႈတီႈၼၼ်ႉၼႃႇ။ ပေႃးႁဝ်းတၼ်းမၼ်းၼႆတႄႉၵေႃႈ ၵေႃႈၸူဝ်ႈတေႁႃလွၵ်းလၢႆး တႃႇတေတၼ်းမၼ်းၼၼ်ႉၼႆၵေႃႈ ၸွင်ႇဝႃႈ ဢၼ်ႁဝ်းမႃးၼင်ႈ တီႈၵႄႇသုတ်းမၼ်း 2 ၸူဝ်ႈမူင်းၼၼ်ႉၼႃႇ 2 ၼႃႇရီႇၼၼ်ႉၼႃႇ မၼ်းၸင်ႇတေတၼ်းမၼ်းလႆႈ။ ႁဝ်းဢမ်ႇလူဝ်ႇႁိူဝ်ႉလႄႈ ၵႂႃႇႁႃသွၵ်ႈမၼ်း ၼႂ်းထမ်ႈ ၼႂ်းႁူး ၼႂ်းႁူၺ်ႈ ၼႂ်းလွႆႁၢင်ႈဢႃႈ တိုတ်ႉမႃးၸၼ်ႁဝ်း တိုတ်ႉဢဝ်မႃးၸမ်ၸမ်ႁဝ်းၼၼ်ႉၼႃႇ။ တႄႇဝႃႈ တႃႇတေဢဝ်မၼ်းမႃးႁႃႁဝ်းမၼ်းလႆႈၼၼ်ႉ ၼင်ႇႁိုဝ်လႆႈႁိူဝ်ႉမၼ်းလႆႈ ၸိူၵ်ႈမၼ်းၶၢတ်ႇၼၼ်ႉ ၼင်ႈယၢၵ်ႈတူၺ်းလီလီ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေလၢႆႈ ယႃႇပေပိုတ်ႇတႃမိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆႉၵေႃႈ တေႁူႉလၢႆးၽႂ်လၢႆးမၼ်းၼင်ႇၵဝ်ႇ။ ၸႂ်ႈဝႃႈ ၼင်ႈၼႆႉ ၶႂ်ႈႁႂ်ႈမၼ်းၼင်ႈပူၼ်ႉၵႂႃႇ ပိူၼ်ႈၼင်ႈလႆႈသွင်ၵေႃႈ ၼင်ႈလႆႈသွင် ယႃႇပေဢဝ်ၼၼ်ႉပဵၼ်ပိူင်လူင်မၼ်း။ ပိူင်လူင်မၼ်းတႄႉ ၼင်ႈသိုဝ်ႈလႄႈ တုၵ်ႉၶမၼ်းတေမႃးဝႆး ၸဵပ်းမၼ်းတေမႃးဝႆး ဢၼ်ၼႆႉပဵၼ်ၶေႃႈလမ်ႇလွင်ႈတီႈသုတ်း တႃႇတေႁဵတ်းပဵၼ်ၸိူင်ႉၼၼ်ၼႆႉ မၼ်းၸင်ႇတေမႃး ဢတ်ႉတႃႇ ဢၼ်ဝႃႈၼႃႇ ႁူဝ်သိုၵ်းလူင်မၼ်းၼႆႉ ႁူဝ်သိုၵ်းလူင်ၵိလေႇသႃႇၼႆႉ မၼ်းၸင်ႇတေမႃး။ ပေႃးမႃးၵေႃႈ ယႃႇပေၵူဝ်မၼ်းၼႃႇ သေတီႈႁဝ်းႁႃမၼ်းၼေႃႈ။ ႁဝ်းလူဝ်ႇၵွႆပႅတ်ႈမၼ်းၼႃႇ။ ပေႃးႁဝ်းဢမ်ႇဝၢင်းမၼ်းၵေႃႈ မၼ်းဝၢင်းႁဝ်းၼၼ်ႉၼႃႇ။ ႁဝ်းၵေႃႈလူဝ်ႇဝၢင်းမၼ်း ဢဝ်မိူဝ်ႈလႂ်ၵေႃႈ ၵၢၼ်ႉမၼ်းယူႇတီႈတီႈလူး။ ႁဝ်းၵေႃႈလူဝ်ႇႁတ်းလႆႈတေႃႇသူႈၵပ်းမၼ်းၼႃႇ။ ပေႃးႁဵတ်းၸိူင်ႉၼႆၵေႃႈ တီႈတီႈၵေႃႈ ဢမ်ႇႁိုင်ၼၢၼ်းမႃးၵေႃႈ မၼ်းတေပွင်ႇမႃး မၼ်းတေၵွႆပႅတ်ႈလႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇႁၢၵ်ႈဢဝ် ဢၵျွင်းၸဵပ်း ဢၵျွင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွၼ်ႈ ၼိသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉဢၼ် ၸဵပ်းၵႅၼ်ႇတူင်ႉတွၼ်ႈ ၼိသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။